မႂ်ႇသုင်ပီႈၼွင်ႉတႆးႁဝ်းၶဝ်တင်းသဵင်ႈၶႃႈ။ မိူဝ်ႈၼႆႉႁဝ်းၶႃႈမႃးမီးဝႆႉတီႈဝၢၼ်ႈပဵၼ်းသႂ် ဢိူင်ႇမိူင်းၸၢင်ၶႃႈဢေႃႈ။ ႁဝ်းၶႃႈမႃးတိတ်းတၢမ်းတူၺ်းၵၢၼ်ၵေႃႇသၢင်ႈႁူင်းႁဵၼ်းၸိူဝ်ႉၸၢတ်ႈၵူၼ်းမိူင်းတီႈဝၢၼ်ႈပဵၼ်းသႂ်ၼႆႉၸွမ်းၵၼ်ၶႃႈ။ ဢွၼ်တၢင်းသုတ်း ယိၼ်းၸူမ်းၶွပ်ႈၸႂ်ထိုင်ပီႈၼွင်ႉတႆးႁဝ်းၶႃႈ ၵူႈတီႈၵူႈလႅၼ် ၸိူဝ်းဢၼ်ၵမ်ႉၸွႆႈမႃး ငိုၼ်းတွင်းတွၼ်ႈတႃႇၵၢၼ်ၵေႃႇသၢင်ႈႁူင်းႁဵၼ်းၸိူဝ်ႉၸၢတ်ႈၼႆႉတႄႉတႄႉၼႆၶႃႈဢေႃႈ။ မိူဝ်ႈလဵဝ် လွင်ႈၶိုပ်ႈၼႃႈၼႂ်းၵၢၼ်ၵေႃႇသၢင်ႈႁူင်းႁဵၼ်းႁဝ်းၶႃႈမီးၼင်ႇႁိုဝ်ၼႆ ႁဝ်းၶႃႈမႃးတူၺ်းၸွမ်းၵၼ်ၶႃႈၼေႃႈ။ ၼႆႉတႄႉၵေႃႈ ပဵၼ်လွင်ႈယဝ်ႉတူဝ်ႈၵမ်ႈၽွင်ႈ တီႈႁူင်းၵေႃႇၵၢႆႇတႃႇႁူင်းႁဵၼ်းႁဝ်းၶႃႈဢေႃႈ။ ပဵၼ်ၽွင်းပူၵ်းသဝ်မၼ်းဝႆႉယဝ်ႉၶႃႈ။ ဢၼ်ႁၼ်ယူႇၼႆႉတႄႉၵေႃႈ ပဵၼ်ၼမ်ႉတိၼ်လၢႆးမိုဝ်းၵူၼ်းဝၢၼ်ႈႁဝ်းၶဝ် ႁူမ်ႈၵၼ်ႁေႁဵတ်းသၢင်ႈဝႆႉၶႃႈ။ လူၺ်ႈငိုၼ်းတွင်းငိုၼ်းၸွႆႈထႅမ်ပီႈၼွင်ႉတႆးႁဝ်းၶႃႈ ဢၼ်ၵမ်ႉၸွႆႈမႃးၼၼ်ႉသေ တေႃႈလဵဝ်ႁဝ်းၶႃႈသိုဝ်ႉလိၼ်ယၢင်ဝႆႉပၼ်တွၼ်ႈတႃႇၵေႃႇသၢင်ႈၼႆႉၶႃႈဢေႃႈ။ ႁဝ်းၶႃႈတေၵႂႃႇတွင်ႈထၢမ်တူၺ်း ၸဝ်ႈၶူးလႄႈတင်းမေႃသွၼ်တီႈႁူင်းႁဵၼ်းၸိူဝ်ႉၸၢတ်ႈၶဝ်ၼေႃႈ လွင်ႈဝႃႈ လွင်ႈတၢင်းယၢပ်ႇမီးသင်ဝႆႉလႄႈ ၽႅၼ်ၵၢၼ်ဢၼ်လူဝ်ႇႁဵတ်းလူဝ်ႇသၢင်ႈ တၢင်းလူဝ်ႇမီးသင်ဝႆႉၼႆၶႃႈ။ မိူဝ်ႈလဵဝ် ႁူင်းႁဵၼ်းၸိူဝ်ႉၸၢတ်ႈၵူၼ်းမိူင်း တီႈဝၢၼ်ႈပဵၼ်းသႂ်ၼႆႉၼေႃႈ ႁဝ်းၶႃႈ တီႈႁူင်းႁဵၼ်းၸိူဝ်ႉၸၢတ်ႈ တီႈလွႆတႆးလီ ဢွၼ်ႁူဝ်ၼမ်းၼႃႈ ၸဝ်ႈႁဝ်းၶဝ်သေလႄႈ မႃးပိုတ်ႇႁူင်းႁဵၼ်းၸိူဝ်ႉၸၢတ်ႈၵေႃႈ မီး 7-8 ပီယဝ်ႉၼႆ ပႆႇမီးႁူင်းႁဵၼ်းလီလီသေပွၵ်ႈၼႆ။ ပီၼႆႉတႄႉ ပီ 2025 ၼႆႉတႄႉ ႁဝ်းၶႃႈ ႁူင်းႁဵၼ်းၸိူဝ်ႉၸၢတ်ႈ တီႈလွႆတႆးလီသေလႄႈ ႁူမ်ႈပႃးတင်းၸဝ်ႈၶဝ် ၸဝ်ႈၼွႆႉမိူင်း ႁူမ်ႈပႃးတင်း တၵႃႇႁဝ်းၶဝ် ဝၢၼ်ႈပဵၼ်းသႂ် တင်းဝၢၼ်ႈတင်းၼႃး ၽွမ်ႉသဵင်ပဵင်းပၢၵ်ႇသေလႄႈ ဢဝ်ၵၼ်ဝႃႈ ပႃးၵၼ်ပဵၼ်ႁိုဝ် ၼင်ႇႁိုဝ် တီႈဝၢၼ်ႈပဵၼ်းသႂ်ၼႆႉ ၼႆၵေႃႈ ႁႂ်ႈမီးႁူင်းႁဵၼ်းလီလီႁေ လုၵ်ႈဢွၼ်ႇႁဵၼ်းတႆးႁဝ်းၶဝ် ၸဵမ်ၸဝ်ႈသၢင်ႇတႆး သၢမ်ၼေႇတႆးႁဝ်းၶဝ် လုၵ်ႈႁဵၼ်းႁဝ်းတင်းသဵင်ႈ ႁႂ်ႈပေႃးမီးသုၼ်ႇတိုဝ်ႉတၢင်း သွၼ်ပၢႆးပိင်ႇၺႃႇ ၶိုတ်းလူၵ်ႈလုမ်ႈၾႃႉလႆႈၼႆသေလႄႈ ႁဝ်းဢွၼ်ၵၼ်မႃးတင်ႈႁူင်းႁဵၼ်း ၸဝ်ႈႁႃမီး မွၵ်ႈ 20 ဝၼ်းၵူၺ်းၶႃႈ။ ႁဝ်းၶႃႈၶတ်းၸႂ်သႂ်ႇႁႅင်းသေလႄႈ 20 ဝၼ်းၼႆႉ ပုၵ်းတင်ႈလႆႈ သဝ်မၼ်း ၵႆႇယူဝ်းမၼ်း ၵႆႇတၢၼ်းမၼ်းသေလႄႈ ၼင်ႇႁိုဝ်တေမီးႁူင်းႁဵၼ်းလီလီၼၼ်ႉၼၼ်ႉၶႃႈ ၶႃႈၼႃႇၼေႃႈ။ တၢင်းယၢပ်ႇၽိုတ်ႇတႄႉၵေႃႈ မီးယူႇၵူႈလွင်ႈလွင်ႈ တၢင်းယၢပ်ႇၽိုတ်ႇ မိူၼ်ၼင်ႇဝႃႈၼၼ်ႉၵေႃႈ တိုၵ်ႉလူဝ်ႇ ပိူင်လူင်တႄႉၵေႃႈ လဵၵ်းမုင်းမၼ်းၼႃႇၶႃႈၼေႃႈ။ ၵူၺ်းၵႃႈ ၼႆၵေႃႈ ပေႃးႁဝ်းၶႃႈ ပီႈၼွင်ႉတႃႉၵႆႇၶိုၼ်းၸမ်ႉၼႃႈ တီႈၸမ်တီႈၵႆတင်းသဵင်ႈ ပွင်ႇၸႂ်သေလႄႈ ႁူမ်ႈလူႇႁူမ်ႈတၢၼ်းမႃးၼႆၸိုင် မၼ်းၵေႃႈၸဵဝ်းထိုင်တီႈယွတ်ႈႁေႃတီႈပၢႆသေလႄႈ မိူၼ်ၼင်ႇၸဝ်ႈသၢင်ႇသၢမ်ၼေႇတႆးႁဝ်းၶဝ် လုၵ်ႈႁဵၼ်းတႆးႁဝ်းၶဝ်ၼႆၵေႃႈ တေၸဵဝ်းလႆႈသွၼ်ႁဵၼ်း ပၢႆးပိင်ႇၺႃႇ ဢၼ်ၶိုတ်း ၸၼ်ႉလူၵ်ႈလုမ်ႈၾႃႉၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ။ မႂ်ႇသုင်ၶႃႈ။ ၶႃႈတႄႉၵေႃႈပဵၼ်မေႃသွၼ် တူၵ်းပုၼ်ႈၽွၼ်းဝႆႉတၢင်းဝၢၼ်ႈပဵၼ်းၼႆႉၶႃႈၼႃႇၼေႃႈ တီႈၼႂ်းဢိူင်ႇမိူင်းၸၢင်။ လႄႈၵေႃႈ ၶႃႈတႄႉ ၸႃႇတိတႄႉၵေႃႈ ပဵၼ်ၵူၼ်းတၢင်ႉယၢၼ်းၶႃႈၼေႃႈ။ လုၵ်ႈႁဵၼ်းႁဝ်းၶႃႈတင်းမူတ်းတႄႉ ဢမ်ႇပႆႇပႃးၸဝ်ႈသၢင်ႇၼႆႉ ႁူဝ်ၼပ်ႉမၼ်းတေမီးယူႇ 28 ၵေႃႉၼၼ်ႉၶႃႈၼေႃႈ။ လႄႈၵေႃႈ ပေႃးဝႃႈပႃးၸဝ်ႈသၢင်ႇၼႆႉ တေမီးယူႇၵႂႃႇ 30 40 ပၢႆပၢႆဢေႃႈၶႃႈ။ ပဵၼ်ၸိူင်ႉၼၼ်။ လႄႈၵေႃႈ လွင်ႈယၢပ်ႇႁဝ်းၶႃႈ ထႅင်ႈဢၼ်ၼိုင်ႈသမ်ႉၼႆႉ တေႃႈလဵဝ်တီႈသွၼ်ႁဝ်းၵေႃႈ မၼ်းၵႅပ်ႈ ယဝ်ႉၵူၼ်းၵေႃႈသမ်ႉၼမ်ၼႆ ႁဵတ်းႁႂ်ႈၵၢၼ်သွၼ်ႁဝ်းၼၼ်ႉ မၼ်းပေႃးထိုင်တီႈၼၼ်ႉၶႃႈၼႃႇၼေႃႈ။ တေႃႈလဵဝ်သမ်ႉၼႆႉ ႁဝ်းၵေႃႈ ဢၼ်ပီႈၼွင်ႉႁဝ်းၶဝ်လႆႈလူႇမႃး တွၼ်ႈတႃႇတေၵေႃႇသၢင်ႈႁူင်းႁဵၼ်းၼႃႇ တွၼ်ႈတႃႇ လုၵ်ႈဢွၼ်ႇႁဝ်းတေလႆႈၶိုၼ်ႈယႂ်ႇဝႃႈသင်ဝႃႈ ၸိူင်ႉၼၼ်ၵေႃႈ ႁဝ်းၶႃႈလႆႈႁဵတ်းဝႆႉၵမ်ႈၽွင်ႈ လႆႈႁၢင်ႈႁႅၼ်းဝႆႉၵမ်ႈၽွင်ႈ ယွၼ်ႉၼႆပဵၼ်လုၵ်ႈဢွၼ်ႇႁဝ်း ဢၼ်တေသိုပ်ႇၶိုၼ်ႈႁဵၼ်းၵႂႃႇထႅင်ႈၼႃႇၶႃႈ။ လႄႈၵေႃႈ ယိၼ်းၸူမ်းထိုင်ပီႈၼွင်ႉႁဝ်းၶႃႈ ဢၼ်လႆႈ လူႇမႃး ၸွႆႈထႅမ်မႃး တွၼ်ႈတႃႇ ၸိူဝ်ႉၶိူဝ်းႁဝ်း ပေႃးလႆႈၶိုၼ်ႈယႂ်ႇၵႂႃႇၼၼ်ႉၼႆ ယိၼ်းၸူမ်းၶွပ်ႈၸႂ်ထိုင်ယႂ်ႇၼမ်ၶႃႈ။ မႂ်ႇသုင်ၶႃႈ။ ၼိုင်ႈ သွင် သၢမ်။ တၢင်းလူဝ်ႇၵမ်ႉသိုဝ်ႈ ဢၼ်ႁဝ်းၶႃႈလူဝ်ႇတီႈၵၢၼ်ၵေႃႇသၢင်ႈႁူင်းႁဵၼ်းႁဝ်းၶႃႈၼႆႉတႄႉၵေႃႈ ပဵၼ်ၽႅၼ်ႇလဵၵ်းမုင်းၼႆၶႃႈ။ ၽႅၼ်ႇလဵၵ်းမုင်း ဢၼ်ႁဝ်းၶႃႈလူဝ်ႇတႄႉ လူဝ်ႇႁူဝ်ၼပ်ႉမၼ်းယူႇ 140 ပၢႆ တေမႅၼ်ႈငိုၼ်းမၢၼ်ႈ 19 သႅၼ်ပၢႆၼႆၶႃႈဢေႃႈ။ သင်ဝႃႈႁူင်းႁဵၼ်းလင်ၼႆႉ ၵေႃႇသၢင်ႈယဝ်ႉတူဝ်ႈဢွင်ႇမၢင်ၵႂႃႇၼႆ တေမီးၽႅၼ်ၵၢၼ်ၸိူင်ႉႁိုဝ် တေတူင်ႉၼိုင်ၸိူင်ႉႁိုဝ်ၼႆၼၼ်ႉ ႁဝ်းၶႃႈၵႂႃႇတွင်ႈထၢမ်တူၺ်း သြႃႇၸဝ်ႈႁဝ်းၶႃႈ ဢၼ်ဢွၼ်ႁူဝ်ၼႂ်းၵၢၼ်ၵေႃႇသၢင်ႈဝႆႉ တီႈဝၢၼ်ႈပဵၼ်းသႂ်ၼႆႉၶႃႈၼေႃႈ။ လႅၼ်ႁဝ်းတႄႉၵေႃႈ ႁူင်းႁဵၼ်း မိူၼ်ၼင်ႇပီႈၼွင်ႉၶဝ်ႁၼ်ယူႇၼႆႉၼႆ ဢၼ်ႁဵတ်းႁူင်းႁဵၼ်းထိုင် ၸၼ်ႉသီႇၶႃႈၼေႃႈ။ ၵရဵတ်ႉ 1 ၵရဵတ်ႉ 2 ၵရဵတ်ႉ 3 ၵရဵတ်ႉ 4 ၼႆႉ ႁဝ်းႁၢင်ႈႁႅၼ်းဝႆႉၸိူင်ႉၼႆၵူၺ်းၶႃႈ။ ၼႃႈယၢဝ်းမၼ်းတႄႉၵေႃႈ ၸွမ်းလူၺ်ႈဢဵၼ်ႁႅင်းႁဝ်းသေလႄႈ ႁဝ်းမီး 50 ထတ်းၶႃႈၼေႃႈ 50 ပေႇ။ ၼႃႈပွတ်းမၼ်းၼႆႉၵေႃႈ မၼ်းတေမီး 30 ပေႇ ပႃးတူပ်ႇပႃးၸၢႆးမၼ်းၼႆႉ မိူၼ်ၼင်ႇပီႈၼွင်ႉၶဝ်ႁၼ်ၼႆႉၶႃႈဝႃႈၼေႃႈ။ တိုၵ်ႉၵေႃႇသၢင်ႈဝႆႉၸိူင်ႉၼႆ မႆႉမၼ်းဢၼ်ပီႈၼွင်ႉၶဝ်ႁၼ်ၸိူင်ႉၼႆၼႆႉၵေႃႈ မၼ်းပဵၼ်ဢဵၼ်ႁႅင်း ပီႈၼွင်ႉ တၵႃႇႁဝ်းၶဝ် ပေႃႈမႄႈလုၵ်ႈႁဵၼ်းႁဝ်းၶဝ် တီႈႁူင်းႁဵၼ်းၸိူဝ်ႉၸၢတ်ႈဝၢၼ်ႈပဵၼ်းသႂ် ၽွမ်ႉသဵင်ပဵင်းပၢၵ်ႇၵၼ်သေလႄႈ ဢဝ်လႃးၶျဵင်း ၵႂႃႇလိုဝ်ႈၼႂ်းထိူၼ်ႇႁင်းၽႂ်ႁင်းမၼ်းသေ ၸဵမ်သဝ်ၼႆႉၵေႃႈ လိုဝ်ႈမႃးႁင်းၵူၺ်းတီႈၶႃႈ။ ၸဵမ်မႆႉၵႃႇမႆႉယူဝ်းမႆႉတၢၼ်းၸိူဝ်းၼႆႉၵေႃႈ ႁဝ်းၶႃႈလိုဝ်ႈဢဝ်ႁင်းၵူၺ်းတီႈၶႃႈ။ မၢၵ်ႇႁိၼ်ၼႆႉၵေႃႈ ၵေႃႈလႆႈသိုဝ်ႉဢဝ် သၢႆးၵေႃႈလႆႈသိုဝ်ႉဢဝ်ၶႃႈလႄႈ မိူၼ်ၼင်ႇ ႁၼ်ၼၼ်ႉၶႃႈၼႃႇၼေႃႈ။ မိူဝ်ႈဝႃးတႄႉၵေႃႈ သင်မႃးတွင်ႈထၢမ်မိူဝ်ႈဝႃးတႄႉ ၶႅမ်ႉလီတီႈသုတ်းၶႃႈၼႃႇ။ ႁဝ်းၶႃႈၽွမ်ႉသဵင်ပဵင်းပၢၵ်ႇၵၼ် တီႈဝၢၼ်ႈပဵၼ်းသႂ်သေလႄႈ ဢွၼ်ၵၼ်မႃး ၵေႃႇသၢင်ႈတင်းဝၢၼ်ႈတင်းၼႃးၼႆႉ ၼင်ႇႁိုဝ်တေမီးႁူင်းႁဵၼ်းၸိူဝ်ႉၸၢတ်ႈႁဝ်း တီႈဝၢၼ်ႈပဵၼ်းသႂ်ၼႆႉ ၽႂ်ၶၼ်ၶၼ်ၽႂ်ၽႂ်ၼၼ်ႉၶႃႈၼႃႇၼေႃႈ။ တေႃႈလဵဝ်တႄႉ မိူၼ်ၼင်ႇ ပီႈၼွင်ႉၸဝ်ႈတႃႇၼႃးၶဝ် တီႈၸမ်တီႈၵႆ မုင်ႈႁၼ်ၼၼ်ႉၶႃႈၼႃႇၼေႃႈ။ လူဝ်ႇလဵၵ်းမုင်းမၼ်း ဢွၼ်တၢင်းၶႃႈၼႆႉ ယင်း ပေႃးဝႃႈ ၽၢႆႇမၢၵ်ႇႁိၼ်ဝႃႈ သၢႆးဝႃႈ ၽၢႆႇမႆႉတႄႉ ၸဝ်ႈၶဝ်ၵႄႈလိတ်ႈလႆႈ ငၢႆႈငႅမ်ႈယူႇသေတႃႉၵေႃႈ ပေႃးဝႃႈ ပႃႇတႃႇလဵၵ်းမၼ်း တႃႇႁူးလႅင်းမၼ်း တႃႇၸီႉၶုၺ်ႇမၼ်း ၸိူဝ်းၼႆႉမႃးတႄႉၵေႃႈ မီးတၢင်းယၢပ်ႇၽိုတ်ႇဢိတ်းၼႆ သင်ဝႃႈပဵၼ်လႆႈၼႆ ပီႈၼွင်ႉၶဝ် တီႈၸမ်တီႈၵႆ တူၺ်းႁၼ်ထိုင် ၼႃႈတႃလုၵ်ႈဢွၼ်ႇ တႃႇၵႂႃႇၶိုၼ်းၸမ်ႈၼႃႈႁဝ်းၶဝ်ႁေ မဵတ်ႉငႃးတႃပူၶႃႈၼေႃႈ ၼမ်ဢေႇ သမ်ႉသဵမ်ႈဝႃႈၼႆ ၸွႆႈထႅမ်မႃးသေၵမ်းၼႆၶႃႈၼေႃႈ။ မိူၼ်ၼင်ႇဝႃႈၼၼ်ႉ ပၢႆးပိင်ႇၺႃႇၼႆႉ မၼ်းၵေႃႈ လမ်ႇလွင်ႈတႃႇၸိူဝ်ႉၶိူဝ်းႁဝ်း တႄႉတႄႉၼႆၶႃႈၼေႃႈ။ ႁႂ်ႈလႆႈလၢတ်ႈပႃးဢိတ်းၼိုင်ႈ ၵႆတႄႉဢမ်ႇၵႆၵႂႃႇ မိူဝ်ႈလဵဝ် ပေႃးႁဝ်းဝၢႆႇတူၺ်း ပီႈၼွင်ႉၸိူဝ်ႉၶိူဝ်းတႆးႁဝ်းၶဝ် တင်းသဵင်ႈၼႆႉ ႁဝ်းၶႃႈ တူၵ်းၽၢၼ်ၵိၼ်းတႄႉတႄႉၶႃႈၼေႃႈ။ ၽၢႆႇၵၢၼ်မိူင်းၼႆႉၵေႃႈ ပိူၼ်ႈပၵ်းႁဝ်းပႅတ်ႈႁေ ၸုမ်းႁူဝ်သိူဝ်ႁဝ်း ပိူၼ်ႈပၵ်းပႅတ်ႈႁေ ၸုမ်းၽၢႆႇၼၼ်ႉႁဝ်းၵေႃႈ ဢမ်ႇပႆႇၸၢင်ႈ ႁဝ်းၶႃႈဢမ်ႇၸၢင်ႈတူင်ႉၼိုင်ႁၢင်ႈလႆႈသႃႇ။ ၸိူဝ်ႉၶိူဝ်းတႆးႁဝ်း ပေႃးယူႇတီႈၽၢႆႇၸဵင်ႇၸဝ်ႈၵႂႃႇၼေႃႈ ၸဵင်ႇၸဝ်ႈႁဝ်း မုင်ႈတူၺ်းၸိူဝ်ႉၶိူဝ်းတႆးတင်းသဵင်ႈၼႆႉ ဢၼ်ႁဝ်းၸၢင်ႈတူင်ႉၼိုင်လႆႈလွတ်ႈလီလီ မိူဝ်ႈလဵဝ်ၼႆႉၼႆႉ မီးၼႃႈပၢႆးပိင်ႇၺႃႇၸိူဝ်ႉၶိူဝ်းၼႆႉၵူၺ်းၼေႃႈ။ ၽၢႆႇပႃႇတီႇၵၢၼ်မိူင်းၵေႃႈ ႁဝ်းၶႃႈဢမ်ႇၸၢင်ႈတူင်ႉ၊ ၽၢႆႇၵႅတ်ႇၶႄၵေႃႈ ႁဝ်းၶႃႈဢမ်ႇၸၢင်ႈတူင်ႉၶႃႈ။ ႁဝ်းၶႃႈၸၢင်ႈတူင်ႉ လွတ်ႈလွတ်ႈလႅဝ်းလႅဝ်းသေလႄႈ ဢမ်ႇၽိတ်းမၢႆမီႈၸိုင်ႈမိူင်း မိူင်းႁူမ်ႈတုမ်သေလႄႈ ဢၼ်ၼေႃႈ တႆးႁဝ်းသၢင်ႈလႆႈၼႆႉ မီးၽၢႆႇပၢႆးပိင်ႇၺႃႇၸိူဝ်ႉၶိူဝ်းၼႆႉၵူၺ်းၶႃႈၼႆ။ ပီႈၼွင်ႉၸိူဝ်ႉၶိူဝ်းတႆးႁဝ်းၶဝ် တီႈၸမ်တီႈၵႆတင်းသဵင်ႈၵေႃႈ ပွင်ႇၸႂ်လိုၵ်ႉလိုၵ်ႉလမ်လမ်သေ ႁဝ်းၶႃႈလူဝ်ႇၼႅတ်ႈပူၵ်းပွင်ပၢႆးပိင်ႇၺႃႇၸိူဝ်ႉၶိူဝ်းႁဝ်းယဝ်ႉၼႆ။ မိူၼ်ၼင်ႇဝႃႈၼၼ်ႉၼႃႇၼေႃႈ ၵၢၼ်သၢင်ႈပၢႆးပိင်ႇၺႃႇၸိူဝ်ႉၶိူဝ်းႁဝ်းၼႆႉ ပဵၼ်ၵၢၼ်သၢင်ႈဢွၵ်းဢေႃၸိူဝ်ႉၶိူဝ်းတႆးၼႆ ၶႅၼ်းတေႃႈပွင်ႇၸႂ်လိုၵ်ႉလိုၵ်ႉသေလႄႈ မိူၼ်ၼင်ႇႁဝ်းႁဵတ်းႁူင်းႁဵၼ်းၸိူဝ်ႉၸၢတ်ႈ တီႈဝၢၼ်ႈပဵၼ်းသႂ်ၼႆႉၼႆ ၶႅၼ်းတေႃႈ ၶတ်းၸႂ်သႂ်ႇၶေႃး ၶဝ်ႈၸႂ်ၶဝ်ႈၶေႃးသေလႄႈ ၸွႆႈလူႇၸွႆႈတၢၼ်း ၼင်ႇႁိုဝ်မၼ်းတေထိုင်တီႈယွတ်ႈႁွတ်ႈတီႈပၢႆ မိူၼ်ၼင်ႇဝႃႈမိူဝ်ႈၵႆႈၼႃႇ ပဵၼ်ငႃးတႃၽူႈၶႃႈၼေႃႈ ၼင်လိူၼ်ၶဝ်ၶႃႈၵေႃႈ မီးၵႂၢင်ႈတႄႉတႄႉၶႃႈ မီးထႅင်ႈ 10 ဢေႇၵ ၸိူဝ်းၼႆႉၵေႃႈ ၸဝ်ႈတူၺ်းဝႆႉၼႃႇ မိူၼ်ၼင်ႇမၼ်းတေႁၼ်ၼႂ်းၶႅပ်းႁၢင်ႈမူတ်းမူတ်း ၶႅမ်ႉလႅပ်ႈတႄႉတႄႉ ၸိူဝ်းၼႆႉၵေႃႈ ဝၢႆးၼႆႉမႃးတေပဵၼ် တီႈႁူင်းႁဵၼ်းၸိူဝ်ႉၸၢတ်ႈႁဝ်းမူတ်းမူတ်းၶႃႈ။ ၸဝ်ႈႁဝ်းတေသိုဝ်ႉဝႆႉသေ လူႇတၢၼ်းပၼ် ပၢႆးပိင်ႇၺႃႇၸိူဝ်ႉၶိူဝ်းတႆးႁဝ်းၼႆၼေႃႈ။ မၼ်းၸႂ်ႈႁူင်းႁဵၼ်းၸဝ်ႈၸႄႈၼေႃႈၼႆႉ မၼ်းပဵၼ်ၽႅၼ်ၶၢဝ်းယၢဝ်းၶႃႈ။ ၵႃႈၼၼ်ႉႁေ ႁဝ်းထိုင်ၸၼ်ႉသီႇ ႁဝ်းယိူင်းဝႆႉ လွႆးလွႆးမႃး ပေႃးၸဝ်ႈတႃႇၼႃႇၶဝ် တီႈၸမ်တီႈၵႆ ၶဝ်ႈၸႂ်သႂ်ႇၶေႃးသေလႄႈ လူႇတၢၼ်းမႃးၼႆၸိုင် ႁဝ်းၶႃႈတေထိုင်လႆႈႁူင်းႁဵၼ်းၸၼ်ႉၵၢင် သေမွၵ်ႇၵႃႈ ပေႃးၽွမ်ႉယူႇၼႂ်းထႅင်ႈတႄႉ ယူႇၸၢင်ႈပဵၼ်ၸိူင်ႉႁူင်းႁဵၼ်းၸၼ်ႉသုင် တီႈၵေႃႇတႆး ႁၢႆႉသၶူး ၼၼ်ႉၶႃႈၼႃႇ။ ၸွမ်းၼႆႉ တေႃႈလဵဝ်တႄႉ မၼ်းပဵၼ် primary level မၼ်းတိုၵ်ႉပဵၼ်ၸၼ်ႉငဝ်ႈဢၼ်ၵႆႉ ပေႃးမႃးၼႂ်း middle school ၼႆႉ ဢၼ်ၼၼ်ႉၼေႃႈ middle school ၼႆႉ ဝႃႈယဝ်ႉ high school ပေႃးပီႈၼွင်ႉတႆးၶဝ်တင်းသဵင်ႈ ပွင်ႇၸႂ်ပၢႆးပိင်ႇၺႃႇၸိူဝ်ႉၶိူဝ်းၼႆတႄႉ ဢမ်ႇပဵၼ်လႆႈ ဢၼ်ဝႃႈမၼ်းမီးၶႃႈလႃႈၼေႃႈ။ မိူၼ်ၼင်ႇၶူးၸၢႆးၽႃၶဝ် ယၢမ်ႈလၢတ်ႈၶႃႈၶဝ်မႃးၼၼ်ႉၼႃႇ။ ဢမ်ႇပဵၼ်လႆႈ ဢွင်ႇၵႂၢမ်းၵူၼ်းယွင်ႇ၊ ဢမ်ႇဢွင်ႇလႆႈ ဢၼ်ဝႃႈပဵၼ်ၵႂၢမ်းၵူၼ်းငိူဝ်ႈ။ လွင်ႈဢမ်ႇပဵၼ် ပိူဝ်ႈႁဝ်းဢမ်ႇႁဵတ်းၵူၺ်း၊ ႁဝ်းဢမ်ႇႁဵတ်းလႄႈ ၸင်ႇဢမ်ႇဢွင်ႇ။ ၸင်ႇဝႃႈ မိူၼ်ၼင်ႇၸဝ်ႈလၵ်းၵႂၢမ်းမိူဝ်ႈၵႆႈၼၼ်ႉၼႃႇ ဢၼ်ၸႂ်တႆးႁဝ်းတင်းသဵင်ႈ သင်တူင်ႉၼိုင် ၵူႈတီႈၵူႈလႅၼ်ၼႆႉ ပဵၼ်ပၢႆးပိင်ႇၺႃႇ ၸိူဝ်ႉၶိူဝ်းတႆးႁဝ်းၵူၺ်းယဝ်ႉၼႆ ပွင်ႇၸႂ်ၼႆႉ လိုၵ်ႉလိုၵ်ႉလမ်လမ်သေ ဢွၼ်ၵၼ်ၸွႆႈထႅမ်ၵေႃႈယဝ်ႉ ဢၼ်ၵေႃႇသၢင်ႈ။ ဢမ်ႇၸႂ်ႈဝႃႈ ႁူင်းႁဵၼ်းၸိူဝ်ႉၸၢတ်ႈ တီႈဝၢၼ်ႈပဵၼ်းသႂ်ၼႆႉၵူၺ်း တေလႆႈၸွႆႈထႅမ်၊ ၸွႆႈထႅမ်ႁူင်းႁဵၼ်းၸိူဝ်ႉၸၢတ်ႈတႆး ၵူႈတီႈတီႈ ဢၼ်ႁဝ်းၶႃႈ တီႈလွႆတႆးလီၵေႃႈ လႆႈဢွၼ်ႁူဝ်ၼမ်းၼႃႈၼႆႉသေလႄႈ ၵေႃႇတင်ႈမႃးၼႆႉ ဢွၼ်ၵၼ်ၸွႆႈထႅမ် ၶၼ်ၶၼ်ၽႂ်းၽႂ်းၼႆ မိူၼ်ၼင်ႇယိူင်းမၢႆလူင်ႁဝ်းမီးဝႆႉ တႆးသိုပ်ႇတႆးၼၼ်ႉၶႃႈၼႃႇၼေႃႈ။ ၼင်ႇႁိုဝ်တႆးတေဢမ်ႇယဵၼ်း ဢမ်ႇႁၢႆ ဢမ်ႇလု ၼင်ႇႁိုဝ်တႆးႁဝ်းတေမၼ်ႈၵိုမ်းၶၢဝ်းယၢဝ်း ၼင်ႇႁိုဝ်တႆးတေသိုပ်ႇပဵၼ်တႆး ႁႂ်ႈတႆးသိုပ်ႇတႆးၵႂႃႇၼၼ်ႉၼႆ ပိူင်လူင်မၼ်းႁဝ်းလူဝ်ႇဢဝ်ႁႅင်းတီႈ ပၢႆးပိင်ႇၺႃႇၸိူဝ်ႉၶိူဝ်းၼႆႉ ႁႅင်းႁႅင်းၼႆ ၶႂ်ႈလၢတ်ႈၼင်ႇၼႆ။